မႂ်ႇသုင် ပီႈၼွင်ႉႁဝ်း တင်းတီႈတင်းပွႆး။ ယၢမ်းၸင်ႇႁႂ်ႈႁွတ်ႈထိုင်မႃး မိူင်းမၢဝ်း တၢၼ်ႈၶမ်းတႆးမၢဝ်းဢီႈလိူင်။ ပေႃႈလဵင်ႉၸၢႆးပိူၼ်ႈ မႃးသူင်ႇဢဝ်လီ မိူင်းၶႄႇၼႆႉ။ ဢေႃႈ ၼင်ႇႁိုဝ်လီလႄႈ ၸင်ႇၼႆ ၶဝ်ႈမႃးၼႂ်းမိူင်းမၢဝ်း မၢၼ်ႈမိူင်းၵေႃႈ သီႇသႃႇတႄႉတႄႉ။ ၸိူဝ်းတူႈ တီႈၵႃႈၸိၼ် သွမ်ႈပဵၼ် ဢွင်ႈတီႈ သႅင်ၶဝ်ႈၽၢၵ်ႇတႂ်ႈ ဢွင်ႈလင်ႁႂ်ႈပဵၼ်ဢွင်ႈမႂ်ႇ ၸိုဝ်ႈမၼ်းႁွင်ႉဝႃႈ လၢင်းလဝ်းလဝ်း။ ၶဝ်ႈၽၢၵ်ႇမၼ်းၵေႃႈဝၢၼ် ၽၢၵ်ႇမၼ်းၵေႃႈဝၢၼ် ၵူၼ်းၶၢႆမၼ်းၵေႃႈ ယင်းမီးတီႈဝၢႆးဢေႃႈ။ ၸင်ႇၼႆ ၸိူဝ်းတူႈ မႃးလိုဝ်ႈသဝ်း ဢွင်ႈတီႈလိုဝ်ႈမွႆႈ ယႃႈဝီႇႁဝ်းၵေႃႈ လုၵ်ႉတီႈမိူင်းၶွၼ်သေ ၽႅဝ်မႃး ၸိူဝ်းတူႈ ဢမ်ႇလႆႈႁၼ်ၵၼ် မီးပီပၢႆမၢင်ႉဢေႃႈ။ ဝၢႆးသေ ယိမ်ႉလႃႈတႃ ၵုမ်ၵၼ်ၵိၼ်ပဵၼ်ယဝ်ႉ ၸိူဝ်းတူႈ ၶိုၼ်းၵႂႃႇလႄႇထႅင်ႈဢွင်ႈၼိုင်ႈ ဢွင်ႈလင်ႁႂ်ႈႁွင်ႉဝႃႈ ဢွင်ႈၵွင်း ၸဝ်ႈဢူးတိင်ႇ။ ယၢမ်းၸင်ႇႁႂ်ႈ ၽႅဝ်မႃး လႆႈမႃးႁၼ်ၵွင်းမူး ၸဝ်ႈဢူးတိင်ႇ ၼင်ႇပဵၼ်လင်ယဝ်ႉ ပဵၼ်ၵွင်းမူးၵိူၵ်ႇပိုၼ်း။ ၸိုဝ်ႈမၼ်းၸဝ်ႈဢၼ်တႄႉ ႁွင်ႉဝႃႈ ၸဝ်ႈဢုမ်ႇတိင်ႇ၊ မႄႈမၼ်းပဵၼ်ၼၢင်းႁေႃၶမ်း မိူင်းပႃႇရႃႇၼသီႇ။ ၽွင်းမၼ်းၼၢင်းဢၢပ်ႇၼမ်ႉမႆၾႃႉလႅင် ဢွမ်ႇလႅတ်ႇတီႈၼိူဝ်ၸၢၼ်းႁေႃ ၼူၵ်ႉထၢင်ႇၶိုဝ်းဝႃႈပဵၼ်တၢင်းၸိၼ်ႈ ၸူးသႅဝ်ႉဢဝ် ၽႅဝ်မႃးတၢင်းမိူင်းမၢဝ်းဝႆႉ။ မၼ်းၼၢင်းမဝ်းလႄႈ ၸင်ႇႁွင်ႉဝႃႈမိူင်းမဝ်း၊ ယၢမ်းၸင်ႇႁႂ်ႈပဵၼ်ၵႂႃႇမိူင်းမၢဝ်း။ ၼူၵ်ႉဢဝ်မၼ်းၼၢင်း မႃးလိုဝ်ႈသဝ်းၼိူဝ်တူၼ်ႈမႆႉတူၼ်ႈၼိုင်ႈ၊ မၼ်းၼၢင်းၸင်ႇႁွင်ႉပၢဝ်ႇႁႂ်ႈလုၵ်ႉပိၼ်ပၢႆႈ။ မၼ်းၸင်ႇလဵင်ႉဢီမၼ်း တီႈၼိူဝ်တူၼ်ႈမႆႉ။ ၸင်ႇမီးၸဝ်ႈယသေႉပႃးၼိုင်ႈ မႃးၸဵဝ်ႇမၼ်းၼၢင်း။ ၶဝ်ၸူးမႃးယူႇတိူဝ်ႉၵၼ်။ ဝၼ်းၼိုင်ႈ ၸဝ်ႈယသေႉတူၺ်းလၵ်းၶၢတ်ႈသေ ႁူႉဝႃႈ ၸဝ်ႈႁေႃၶမ်းမိူင်းပႃႇရႃႇၼသီႇ လွၼ်ႉၽေး ၸင်ႇမွၵ်ႇႁႂ်ႈၼၢင်းႁေႃၶမ်း။ ၼၢင်းႁေႃၶမ်း မီးၸႂ်ယႂ်ႇသင်လႄႈ ၸင်ႇႁႆႈ။ ၸဝ်ႈယသေႉဢီႇလူသေ ၸူးၸင်ႇဝႃႈ ၵဝ်တေထၢၵ်ႈသေ လုမ်းလႃးသွင်ၶိူဝ်းမႄႈလုၵ်ႈ ႁဵတ်းၸိူင်ႉဝႃႈ မၼ်းၵေႃႈလႆႈဝႃႈ မၼ်းပဵၼ်ၸဝ်ႈႁေႃၶမ်း မႃးၼုင်ႈယႃႈသေႉ တႃႇတေလႆႈၼင်ႈမၢၼ်ႈၼင်ႈမိူင်း။ ၸဝ်ႈယသေႉ ၸင်ႇမႃးသွၼ်ႁႂ်ႈလုၵ်ႈၸၢႆးမၼ်း ႁႂ်ႈမေႃလဵတ်ႈတိင်ႇ၊ တိင်ႇလင်ႁႂ်ႈပေႃးလဵတ်ႈ ႁဵတ်းႁႂ်ႈၸၢင်ႉမႃးၵေႃႈလႆႈ ႁဵတ်းႁႂ်ႈၸၢင်ႉပၢႆႈၵေႃႈလႆႈ။ ၸိုဝ်ႈမၼ်းၸၢႆး ၸင်ႇႁွင်ႉဝႃႈ ၸဝ်ႈဢုမ်ႇတိင်ႇ ၼႆသေလႄႈ ၶိုၼ်းမိူဝ်းတိုၵ်းဢဝ်ပေႉလႆႈၶိုၼ်း မိူင်းတႄႇမၼ်းၼႆဢေႃႈ။ ဢွင်ႈတီႈယသေႉႁႂ်ႈတိင်ႇမၼ်းၼၼ်ႉ ႁွင်ႉဝႃႈမိူင်းတိင်ႇ၊ ယၢမ်းၸင်ႇႁႂ်ႈႁွင်ႉဝႃႈမိူင်းတိင်ႇ။ ဝၢႆးသေ လႄႇၵွင်းၸဝ်ႈဢုမ်ႇတိင်ႇ ဢၼ်မီးဢိင်ႁူဝ်တဝ်ႉၼၼ်ႉ ယဝ်ႉတူဝ်ႈ ၸိူဝ်းတူႈၶိုၼ်းၽႅဝ်မႃးတီႈမၢၼ်ႈႁၢင်သႃႇ။ လၢႆႁဝ်းၶဝ်ႈၵႂႃႇၼႂ်းမၢၼ်ႈႁၢင်သႃႇ ပဵၼ်မၢၼ်ႈတႆး ၽႅဝ်ၵႂႃႇတီႈၵျွင်းႁၢင်သႃႇ။ ၵျွင်းလင်ႁႂ်ႈပဵၼ်ၵျွင်းၵိူၵ်ႇပိုၼ်းလင်ၼိုင်ႈ။ ၵႃႈၵွၼ်ႇတွၼ်ႈဢွၼ် ပဵၼ်ဢွင်ႈတီႈ ၵူၼ်းမိူင်းၼိူဝ်မိူင်းသီႇၶဝ် မႃးၸဝ်ႈသႅင်ႇ မႃးၸဝ်ႈတႅၼ်ႇယိင်း ပႃးၸဵမ်ဢၢႆႈပူႇလိင်းၶဝ် မႃးၸဝ်ႈတီႈထႆး။ ယၢမ်းၸင်ႇႁႂ်ႈမႄးၵၢႆႇပဵၼ်ၵျွင်းမႂ်ႇမႅၼ်ႈ။ ဢေႈ ၸႂ်ႈလႄႈ။ ဢေႃႈ ဝၼ်းၼႆႉ ဢေႈ ယူႇလီၼေႃႈ။ ဢေႃႈ ယူႇလီၶႃႈ။ ဢေႃႈ ၶႃႈ။ ၸူမ်း ၼမ်ႉၸူမ်း ၸူမ်း မီးပၼ်ႇမၢၵ်ႇယႃႈ ႁႂ်ႈလႆႈပၼ်ႇ။ မႄႈလဵင်ႉၵေႃႈ ယူႇလီၼေႃႈ။ ၸူမ်း ၸူမ်း ၵမ်းၼႆႉ ၼႂ်းၵႆႈမိူဝ်းယဵပ်ႇၵေႃႈ ႁႂ်ႈၼႆႉ။ ႁဝ်းၶိုၼ်ႈမိူဝ်းၽႅဝ်လိူဝ်ၵျွင်း လႆႈႁၼ်ႁုၼ်ႇႁၢင်ႈၽြႃး ပဵၼ်ဢၼ်သပၢႆႇတႄႉတႄႉ။ ပႃႈလင်ႁႂ်ႈပဵၼ်သႅင်ၽႅၼ်ႇဢၼ်ၵဝ်ႇ ၸဝ်ႈလူင်ႁၢင်သႃႇ မိူဝ်ႈၵူႈပွၵ်ႈ။ ၵႃႈၵွၼ်ႇတွၼ်ႈဢွၼ် ၵူင်ႇဢၢင်ႇၸူးၶဝ်ၵေႃႈ လႆႈၽႅဝ်မႃး တဝ်ႈမႃးဝႆႈသႃၸဝ်ႈႁၢင်သႃႇၼႆႉ တင်းမႅၼ်ႈ။ ၸိူဝ်းတူႈ ဢွၼ်ၵၼ်ဝႆႈၽြႃး ၵႃႈၵၼ်ႇတေႃး ၸဝ်ႈႁၢင်သႃႇ ယၢမ်းၸင်ႇၼႆႉ ၸဝ်ႈသြႃႇသေႃးသေယဝ်ႉ ၶိုၼ်းတေဢွၼ်ၵၼ်ၵႂႃႇတီႈၵွင်းမူးႁူဝ်မၢဝ်း ၸွမ်းတူႈမႃး ၼႂ်းတႅၼ်းသိုဝ်ႈလင်ၼႆႉ။ ၸင်ႇၼႆ ၽႅဝ်မႃး ၵွင်းမူးႁူဝ်မၢဝ်း ႁွင်ႉဝႃႈ ၵွင်းမူးမီၶမ်း။ ၵွင်းမူးႁူဝ်မၢဝ်းၼၼ်ႉ။ တီႈၼိူဝ်ၵွင်းမူးႁူဝ်မၢဝ်းဢႃႉ လႆႈႁၼ်ပီႈၼွင်ႉတင်းလၢႆ ဢွၼ်ၵၼ်မႃးလႃႈဝႆႉ တႃႇတေႁဵတ်းပွႆးလိူၼ်ႁူၵ်းမူၼ်း ဝၼ်းပုတ်ႉထၸဝ်ႈ။ ဝၢႆးသေၼၼ်ႉ ၸိူဝ်းတူႈၶိုၼ်းပွၵ်ႈမိူဝ်းၵႂႃႇမိူင်းမၢဝ်း။ ၵႃႈတီႈမၢၼ်ႈၼွင်ဢၢင်ႇ ၵႂႃႇဝႄႉႁိူၼ်း တီႈလင်မႄႈဢီႇမူၼ်ႇၶဝ် ၵၼ်ႇတူဝ်ယဝ်ႉသေ ထိုင်ၶၢဝ်းၶမ်ႈမႃးၶိုၼ်း ပွၵ်ႈမႃးၶိုၼ်း ၸႄႈၵဝ်ႇသေ လုၵ်ႉတီႈၸႄႈၵဝ်ႇ ၸင်ႇၶိုၼ်းၶၢမ်ႈမႃးပၢႆႈ ၸင်ႇၶိုၼ်း လႆႈဝႃႈ ၽႅဝ်ထိုင်မႃး မူႇၸေႊ။ ၽွင်းထိုင်မႃးတီႈမူႇၸေႊ ဝၼ်းပေႃးလပ်းသိင်ႇယဝ်ႉ။ မိူင်းႁဝ်းတဝ်ႈ ပဵၼ်ဝႆႉမိူင်းလပ်းသိင်ႇၸႃႉ။